မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းမႃးတွၼ်ႈပီႈၼွင်ႉႁဝ်းၶႃႈ ၽူႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈႁဝ်း ၽၢၼ်ႇတၢင်းၶျွင်ႈယူႇထုပ်ႉ ၵႅဝ်ႈၸႂ် ၼႆၶႃႈၼေႃႈ လႄႈ ဢိၵ်ႇပႃးတင်းတီႈတၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်း ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ်ၸွမ်းၶႃႈႁဝ်း ၼႂ်းလၢႆးၵၢၼ်တၢင်းႁူႉတၢင်းႁၼ် ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေဢဝ်တၢင်းႁူႉတၢင်းႁၼ် ၵဵဝ်ႇၵပ်းလွင်ႈဝႃႈ တီႈလီႁဵတ်းၵေႃႉ လႄႈ ဢမ်ႇလီႁဵတ်းၵေႃႉ ၼႆၶႃႈၼေႃႈ။ ပုတ်ႉထၽြႃးပဵၼ်ၸဝ်ႈၶႃႈ ႁေႃးလၢတ်ႈဝႆႉ သင်ႇသွၼ်ဝႆႉပၼ် ပေႃးဝႃႈ ႁဝ်းၶႃႈၵျၢင်ႉၵမ်ႁဵတ်းၸွမ်း ႁဝ်းၶႃႈမေႃႁဵတ်းၸွမ်းၵႂႃႇၼႆၵေႃႈ တေပဵၼ်မင်ႇၵလႃႇလီ တွၼ်ႈတႃႇတူဝ်ႁဝ်းၶႃႈၼၼ်ႉၶႃႈၼေႃႈ။ ၼိုင်ႈၼႆႉ ႁဝ်းၶႃႈတေလႆႈဝႄႈ ၵူၼ်းမိူၵ်ႈၵူၼ်းလိူင်ႇ ၼႆၶႃႈၼေႃႈ။ ၵူၼ်းတီႈဢမ်ႇမီးတၢင်းယၢမ်ႈလီၼၼ်ႉၶႃႈၼေႃႈ ႁဝ်းၶႃႈတေလႆႈဝႄႈ ၼႆၶႃႈၼေႃႈ။ ႁဝ်းၶႃႈတေလႆႈမေႃၸႂ်ႉသတိတၢင်းႁူႉ ႁဝ်းၶႃႈသေၵေႃႈ လူဝ်ႇလႆႈမေႃဝႄႈ ၼႆၶႃႈၼေႃႈ။ ဝႄႈပႅတ်ႈ ၼႆၶႃႈၼေႃႈ။ ပေႃးဝႃႈမၼ်းဢမ်ႇလီ ႁဵတ်းလွင်ႈဢမ်ႇလီမႃး မိူၼ်ၸိူင်ႉဝႃႈ ႁဝ်းၶႃႈလဵၼ်ႈၵေႃႉၺႃးၵေႃႈ ပေႃးဝႃႈ ႁဝ်းၶႃႈတူၺ်းသၢႆငၢႆ ငဝ်းလၢႆးဢမ်ႇဢႅပ်ႇၶႅမ်ႉၵေႃႈ ႁဝ်းၶႃႈလူဝ်ႇလႆႈဝႄႈ ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇဝႄႈၼႆ တၢင်းၽိတ်းတီႈၶဝ်ႁဵတ်းၼၼ်ႉ ၸၢင်ႈမႃးလၢမ်းထိုင်တူဝ်ႁဝ်း ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဝႄႈပႅတ်ႈၼႆၵေႃႈ ႁဝ်းၶႃႈဢမ်ႇႁဵတ်းၵေႃႉ ႁဝ်းၶႃႈဢမ်ႇၵႂႃႇၸူးၶဝ်ယဝ်ႉၼႆၵေႃႈ လွင်ႈၶဝ်ႁဵတ်းလွင်ႈဢမ်ႇလီၼၼ်ႉၵေႃႈ မၼ်းၵေႃႈတေဢမ်ႇမႃးတိုဝ်ႉပႃးႁဝ်း ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဝႄႈလႆႈၸိူင်ႉၼၼ်ၼႆ ပဵၼ်မင်ႇၵလႃႇလီ ၼႆၶႃႈၼေႃႈ။ ပုတ်ႉထၽြႃးပဵၼ်ၸဝ်ႈၶႃႈ ႁေႃးသင်ႇလၢတ်ႈဝႆႉပၼ် ၼႆၶႃႈၼေႃႈ။ ပဵၼ်မင်ႇၵလႃႇလီ တေႁဵတ်းႁႂ်ႈတူဝ်ၸႂ်ႁဝ်းၶႃႈၵတ်းယဵၼ် ၼႆၶႃႈၼေႃႈ။ ၶေႃႈၼိုင်ႈၶႃႈၼေႃႈ။ ၶေႃႈသွင်မႃးၵေႃႈ ၵူၼ်းတီႈၽူႈလီမီးပိင်ႇၺႃႇၼၼ်ႉ ႁဝ်းၶႃႈလူဝ်ႇလႆႈမေႃႁဵတ်းၵေႃႉ ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁဵတ်းၵေႃႉ ယူႇၸမ်ၵူၼ်းတီႈဢၼ်မီးပိင်ႇၺႃႇ တၢင်းႁူႉတၢင်းမေႃၼႆၵေႃႈ ႁဝ်းၶႃႈၵေႃႈတေမေႃၵႂႃႇၸွမ်း ၼႆၶႃႈၼေႃႈ။ ႁဝ်းၶႃႈၵေႃႈတေမေႃယူႇမေႃသဝ်း ႁူႉမေႃႁဵတ်းသၢင်ႈၵႂႃႇၼႆၵေႃႈ တေပဵၼ်မင်ႇၵလႃႇလီ တႃႇတူဝ်ထႅင်ႈ ၼႆၶႃႈၼေႃႈ။ ၶေႃႈသၢမ်ၵေႃႈ တီႈၵိုင်ႇထိုၵ်ႈမူႇၸႃႇ လႆႈမူႇၸႃႇလူင်ဝႆႈ ဢၼ်ၼၼ်ႉၵေႃႈ ႁဝ်းၶႃႈတေလႆႈတူၺ်း ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ပေႃးဝႃႈပဵၼ်ၸဝ်ႈမျၢတ်ႈမႃး ပေႃးဝႃႈ ပိူၼ်ႈလၢတ်ႈဝႃႈ မၼ်းၵႅၼ်ႇၼႃႇ မၼ်းမျၢတ်ႈၼႃႇ ဢီးယေႃး ႁဝ်းတူဝ်ၶႃႈ ဢမ်ႇပႆႇႁူႉတႄႉတႄႉဝႃႈဝႃႈ ႁဝ်းၵေႃႈ ႁဝ်းၶႃႈတူၺ်းတၢင်းၼွၵ်ႈသေ ႁဝ်းၵေႃႈ ႁဝ်းၶႃႈၵႂႃႇလူႇၵႂႃႇဝႆႈၵေႃႈ မၢင်မိူဝ်ႈပွၵ်ႈ ႁဝ်းၶႃႈၸၢင်ႈသုမ်း ၼႆၶႃႈၼေႃႈ။ ဢၼ်ၼႆႉမီးၼမ်တႄႉတႄႉ ၼႆၶႃႈၼေႃႈ။ ႁဝ်းၵေႃႈတေလႆႈၾၢင်ႉ ၼႆၶႃႈၼေႃႈ။ ၵၢၼ်တီႈလူႇတီႈဝႆႈတီႈတၢၼ်းၼႆႉ ဢမ်ႇၸႂ်ႈဝႃႈဢမ်ႇလီ ၸႂ်ႈၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈၵႂႃႇလူႇၵႂႃႇတၢၼ်း တီႈဝတ်ႉတီႈၵျွင်း တီႈလႂ်သေဢမ်ႇဝႃႈၶႃႈၼေႃႈ။ ၵၢၼ်ႁဝ်းၶႃႈလူႇၶႃႈတၢၼ်းၼႆႉ ဢမ်ႇၸႂ်ႈဝႃႈမၼ်းဢမ်ႇလီ ၸႂ်ႈၶႃႈၼေႃႈ လီၶႃႈဢေႃႈ။ ၵူၺ်းၵႃႈဝႃႈ ႁဝ်းၶႃႈတေလႆႈမေႃတူၺ်းသေၵေႃႈလူႇ ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ပေႃးမၼ်းလူႇၶၢမ်ႇၵေႃႈ လူႇတိၵ်းတိၵ်းၶႃႈ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ပုတ်ႉထၽြႃးပဵၼ်ၸဝ်ႈၶႃႈ သင်ႇသွၼ်ဝႆႉပၼ်ဝႃႈ ပေႃးၶႃႈတေလူႇတေတၢၼ်းၼႆ ၼိုင်ႈၼႆႉ ႁဝ်းၶႃႈတေတူၺ်းတူဝ်ၶႃႈတင်း ၼႆၶႃႈၼေႃႈ။ ဝႃႈပေႃးဝႃႈႁဝ်းၶႃႈလူႇၵႂႃႇယဝ်ႉၼႆ ၸွင်ႇမၼ်းမႃးပၼ်တၢင်းမႆႈၸႂ်တူဝ် ၼႆၶႃႈၼေႃႈ။ ပေႃးဝႃႈ ႁဝ်းၶႃႈလူႇၵႂႃႇယဝ်ႉ ၵႃႈၼၼ်ႉ ပုင်ႇတႅၵ်ႈဝႃႈ ႁဝ်းၶႃႈမီးငိုၼ်း 500 ၼႆၶႃႈၼေႃႈ။ တီႈတူဝ်ၶႃႈၼႆႉ မီးငိုၼ်း 500 မီးဢိတ်းလႃႈ မီးဢိတ်းလႃႈ ငိုၼ်းၼႆႉမီး 500 ၵူၺ်း ပေႃးလူႇၵႂႃႇၵေႃႈ မီးဢဝ်ၼႆ ၵႃႈၼၼ်ႉၵေႃႈ တေလႆႈယၢပ်ႇၸႂ်ႁဝ်းၼႆ။ ဢၼ်ၼၼ်ႉ ပုတ်ႉထၽြႃးပဵၼ်ၸဝ်ႈၶႃႈ သင်ႇသွၼ်ဝႆႉဝႃႈ ယႃႇပေႁဵတ်းၸိူင်ႉၼၼ် ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈမီးငိုၼ်း 500 ၵေႃႈ ႁဝ်းၶႃႈတေလႆႈၽႄလူႇ ၼႆၶႃႈၼေႃႈ။ လူႇႁႄၸွႆႈၼႄ ၵူမ်းၼႄ ၼႆၶႃႈၼေႃႈ။ ဢၼ်ၵိုတ်းလိူဝ်ၵေႃႈ ႁဝ်းၶႃႈလူဝ်ႇလႆႈဢဝ်ဝႆႉၸႂ်ႉ ၼႆၶႃႈၼေႃႈ။ ဢၼ်ၼႆႉပဵၼ်လွၵ်းလၢႆးတွၼ်ႈတႃႇ တီႈလူႇတီႈတၢၼ်း ၼႆၶႃႈၼေႃႈ။ ႁဝ်းၶႃႈတေလႆႈမေႃတူၺ်းတူၺ်းႁႄလူႇ ၼႆၶႃႈၼေႃႈ။ ပေႃးဝႃႈမီးၵူၼ်းမႃးယွၼ်း မီးၵူၼ်းမႃးလူႇၶၢမ်ႇ လူႇတိၵ်းတိၵ်းၼႆၵေႃႈ ၵႆႉၸၢင်ႈၺႃးၸဝ်ႈမျၢတ်ႈပွမ် ၼႆၶႃႈၼေႃႈ။ ၵႆႉၸၢင်ႈၺႃးၵူၼ်းတီႈပွမ်ဢဝ် မႃးပႅတ်ႈဢဝ်ငိုၼ်းႁဝ်းၵႂႃႇ ဢဝ်ၵႂႃႇၵိၼ် ၵႂႃႇၵိၼ်ပႅတ်ႈ ၼၼ်ႉၶႃႈၼေႃႈ။ ပဵၼ်ၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈတေလႆႈၾၢင်ႉသတိ ၼႆၶႃႈၼေႃႈ။ ႁဝ်းၶႃႈၵေႃႈတေလႆႈတူၺ်းဢိတ်းၼိုင်ႈ ၼႆၶႃႈၼေႃႈ။ ပေႃးၶႃႈတေမူႇၸႃႇလူႇဝႆႈ ပူႇၸေႃႇလူႇတၢၼ်း ၽႂ်သေဢမ်ႇဝႃႈ ၼႆၶႃႈၼေႃႈ။ ႁဝ်းၶႃႈတေလႆႈတူၺ်းႁႂ်ႈၵွၼ်ႇ ၼႆၶႃႈၼေႃႈ။ ဢၼ်ၼႆႉ ပုတ်ႉထၽြႃးပဵၼ်ၸဝ်ႈၶႃႈ သင်ႇသွၼ်ဝႆႉပၼ် မီးယူႇသၢမ်ၶေႃႈ ၼႆၶႃႈၼေႃႈ။ ၽၢႆႇပႃႇလိၵေႃႈ ႁွင်ႉဝႃႈ ဢသေႇဝၼႃႇၸ ပႃႇလၼမ်ႇ ၼႆၶႃႈၼေႃႈ။ ပေႃးတၢင်းတႆးၵေႃႈ ၵူၼ်းတီႈဢၼ်ဢမ်ႇလီၼၼ်ႉ ယႃႇပေႁဵတ်းၵေႃႉ၊ ပေႃးၶႃႈဢမ်ႇႁဵတ်းၵေႃႉၵေႃႈ တေပဵၼ်မင်ႇၵလႃႇလီ ႁဝ်းၶႃႈတေၵတ်းယဵၼ် ၼႆၶႃႈၼေႃႈ။ ၶေႃႈသွင်ၵေႃႈ ၵူၼ်းတီႈမီးပိင်ႇၺႃႇ တၢင်းႁူႉတၢင်းမေႃၼၼ်ႉ ပေႃးဝႃႈႁဝ်းၶႃႈႁဵတ်းၵေႃႉၼႆၵေႃႈ တေပဵၼ်ၽွၼ်းလီမင်ႇၵလႃႇ တႃႇတူဝ်ႁဝ်း ၼႆၶႃႈၼေႃႈ။ ယဝ်ႉၵေႃႈ ၶေႃႈသၢမ်ၵေႃႈ တီႈလူဝ်ႇလႆႈဝႆႈၵေႃႈ လူဝ်ႇလႆႈဝႆႈ ၼႆၶႃႈၼေႃႈ။ တီႈဢမ်ႇလီဝႆႈၵေႃႈ ယႃႇပေၵႂႃႇဝႆႈ ၼႆၶႃႈၼေႃႈ။ တီႈဢမ်ႇလီလူႇတီႈတၢၼ်းၵေႃႈ ယႃႇပေၵႂႃႇလူႇၵႂႃႇတၢၼ်း ၼႆၶႃႈၼေႃႈ။ ပေႃးတီႈလူႇတီႈတၢၼ်းၵေႃႈ တူၺ်းတူၺ်းသေလူႇ ၼႆၶႃႈၼေႃႈ။ ၶေႃႈသၢမ်ၵေႃႈ တေပဵၼ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သၢမ်ၶေႃႈ လႄႈ မႃးၽၢၵ်ႇတွၼ်ႈထိုင် ပီႈၼွင်ႉႁဝ်းၶႃႈ ၽူႈတီႈၶဝ်ႈမႃးလဵပ်ႈႁဵၼ်းပၼ်ႁႅင်းၶႃႈ တီႈတၢင်းၶျွင်ႈယူႇထုပ်ႉ ၵႅဝ်ႈၸႂ် ၼႆၶႃႈၼေႃႈ။ ယဝ်ႉၵေႃႈ ဢိၵ်ႇပႃးထႅင်ႈ တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်း ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ မႃးတူၺ်းယဝ်ႉၼႆၵေႃႈ ပေႃးဝႃႈမႃးတူၺ်းမႅၼ်ႈဝီႇတီႇဢူဝ်ႇၶႃႈယဝ်ႉၼႆၵေႃႈ ၽၢၵ်ႇတိတ်းတၢမ်းပၼ်ႁႅင်းၸႂ်ၶႃႈဢိတ်းၼိုင်ႈ ၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ တီႈတႄႉၶႃႈၼေႃႈ တီႈဝႆႉၶၢဝ်းယၢမ်းသေၵေႃႈ မႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ် ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ် တၢင်းႁူႉတၢင်းႁၼ် တၢင်းႁူႉၵႅမ်တူဝ် တၢင်းႁူႉလွပ်ႈတူဝ်ၶႃႈ ဝႆႉတီႈၼႆႈၵွၼ်ႇ ၼႆၶႃႈၼေႃႈ။ ပွတ်းၼႃႈမႃး တေမီးတၢင်းႁူႉတၢင်းႁၼ်သင်ၼႆၵေႃႈ ႁဝ်းၶႃႈၸင်ႇၵွႆႈမႃးလဵပ်ႈႁဵၼ်းၵႂႃႇၸွမ်းၵၼ်ထႅင်ႈ ၼႆၶႃႈၼေႃႈ။ ယဝ်ႉၵေႃႈ ပေႃးပီႈၼွင်ႉၶႃႈ ၶႂ်ႈႁူႉၶႂ်ႈမေႃ ဢမ်ႇပွင်ႇၸႂ်ဢၼ်လႂ်ၼႆၵေႃႈ ထၢမ်မႃးၵေႃႈလႆႈယူႇ ၼႆၶႃႈၼေႃႈ။ ၶွမ်းမႅၼ်ႉၶႃႈၼေႃႈ တႅမ်ႈလိၵ်ႈမႃးတီႈတႂ်ႈ ၶလိပ်ႉဝီႇတီႇဢူဝ်ႇၶႃႈၼႆႉၼႆၶႃႈၼေႃႈ ၶႃႈတေမႃးတွပ်ႇပၼ်ၼႆၶႃႈၼေႃႈ။ ပေႃးဝႃႈၶႃႈဢမ်ႇႁူႉၵေႃႈ ၶႃႈတေဢဝ်ၵႂႃႇထၢမ်ၵူၼ်းတီႈႁူႉတီႈမေႃၼႆၶႃႈၼေႃႈ။ ယဝ်ႉၵေႃႈ မႃးပိုၼ်ၽႄႈလၢတ်ႈၼႄပီႈၼွင်ႉႁဝ်းၶႃႈၼႆၶႃႈၼေႃႈ ႁႂ်ႈပေႃးပဵၼ်တၢင်းႁူႉၵႅၼ်ႇတူဝ်ၵႂႃႇၼႆၶႃႈၼေႃႈ။ ႁႂ်ႈႁဝ်းၶႃႈ ပေႃးမေႃယူႇသၢင်ႈသဝ်းၵၼ် ၼႂ်းမိူင်းၵူၼ်း ၶူင်းလေႃးၵလူင်ၼႆႉ ႁၼ်တေႃႇပေႃးၶႃႈ ထိုင်မိူင်းၵမ်ႇမႃႇၼိပ်ႉပၢၼ်ႇၼႆၶႃႈၼေႃႈ ႁၼ်တေႃႇပေႃးၶႃႈ လူႉႁၢႆတၢႆၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တၢင်းႁူႉတၢင်းႁၼ် ပွတ်းတွၼ်ႈတွၼ်ႈၼိုင်ႈ မႃးၽၢၵ်ႇတွၼ်ႈထိုင်ပီႈၼွင်ႉၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ႁဝ်းၶႃႈ တေၵိုတ်းလၢႆးၵၢၼ်ႁဝ်းၶႃႈ ဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ။ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၶႃႈၼေႃႈ။ မႂ်ႇသုင်ၶႃႈ။